မႂ်ႇသုင်ၶႃႈ မႂ်ႇသုင် တွၼ်ႈၸဝ်ႉဝၼ်းမႂ်ႇၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈသႅၼ်ဝီၼႆႉၶႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇသိုၵ်းၵူဝ်းၵၢင်ႉ တေဢၢပ်ႈပၼ်ၶိုၼ်း ဝဵင်းသႅၼ်ဝီ ဝႃႈၼႆ။ သိုဝ်ႇၶၢဝ်ႇ DVB တႅမ်ႈမွၵ်ႇၵႂႃႇဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၽွမ်ႉလႆႈၸႂ် တႃႇတေဢဝ်ဝဵင်းသႅၼ်ဝီ ဢၼ်ၶဝ်တိုၵ်းသိမ်းလႆႈၼၼ်ႉ တေဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ဝႃႈၸိူင်ႉၼႆ။ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸွမ်းၼင်ႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA သွင်ၾၢႆႇ လႆႈဢုပ်ႇဢူဝ်းၵၼ်ဝႆႉ မီးလွင်ႈၽွမ်ႉလႆႈၸႂ်ၵၼ်ဝႃႈ တေၶိုၼ်းဢဝ်ဝဵင်းသႅၼ်ဝီၼႆႉ ဢၢပ်ႈပၼ်ၼႂ်းမိုဝ်း တပ်ႉသိုၵ်းမၢၼ်ႈၶိုၼ်း ၼႂ်းလိူၼ်ထူၼ်ႈ 9 ပီ 2025 ၼႆႉ ဝႃႈႁဵတ်းၸိူင်ႉၼႆ။ မိူၼ်ၼင်ႇဝဵင်းလႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉၶဝ်တိုၵ်းသိမ်းလႆႈၼၼ်ႉၵေႃႈ ယွၼ်ႉလွင်ႈမိူင်းၶႄႇတိုၵ်းသူၼ်းလႄႈ လႆႈၶိုၼ်းဢၢပ်ႈပၼ် ၼႂ်းမိုဝ်းသိုၵ်းမၢၼ်ႈသေ ထိုင်မႃးဝၼ်းထီႉ 22 လိူၼ်ထူၼ်ႈ 4 ပီ 2025 တပ်ႉသိုၵ်းမၢၼ်ႈၶဝ်ၼႆႉၵေႃႈ ၶိုၼ်းၶဝ်ႈဢဝ်တီႈယူႇၼႂ်းဝဵင်းလႃႈသဵဝ်ႈ မိူၼ်ၵဝ်ႇၼႆယူႇယဝ်ႉၶႃႈ။ ယွၼ်ႉမိူင်းၶႄႇယူႇၵႄႈၵၢင် ငူပ်ႉငီႉပၼ်သေ မိူဝ်ႈသိုၵ်းမၢၼ်ႈလႄႈ တင်းသိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ်ၼၼ်ႉ လွင်ႈသိုၵ်းၵူဝ်းၵၢင်ႉ တုၵ်းယွၼ်းၼႃႈလိၼ်ဢုပ်ႉပိူင်ႇႁင်းၶေႃမႃးၸိူဝ်းၼၼ်ႉ သိုၵ်းမၢၼ်ႈလၢတ်ႈဝႃႈ ႁႂ်ႈဢဝ်ၸွမ်းၼႃႈလိၼ် ၼင်ႇၼႂ်းပိူင်ငဝ်ႈပိုင်းမိူင်း 2008 တႅမ်ႈဝႆႉၼၼ်ႉၵူၺ်းသေ လိူဝ်သေ ၵုင်းၸၢင်ႉလႄႈ လဝ်ႉၵႃႇယႃႇ ဝဵင်းဢၼ်သိုၵ်းၵူဝ်းၵၢင်ႉ တိုၵ်းသိမ်းလႆႈၸိူဝ်းၼၼ်ႉ တေလႆႈဢၢပ်ႈပၼ်ၶိုၼ်းမူတ်းမူတ်းၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈတုၵ်းယွၼ်းၼႃႈလိၼ်ၸိူဝ်းၼၼ်ႉသေၵေႃႈ သိုၵ်းၵူဝ်းၵၢင်ႉ ၸွင်ႇၽွမ်ႉၸွမ်းႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉ။ မိူဝ်ႈတပ်ႉသိုၵ်း TNLA လႄႈ တင်းသိုၵ်းမၢၼ်ႈ လႆႈဢုပ်ႇၵုမ်ၵၼ်ၼၼ်ႉၵေႃႈ ၶဝ်လႆႈဢုပ်ႇၵၼ် လွင်ႈၼႃႈလိၼ် ဢၼ်မၵ်းမၼ်ႈဝႆႉ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 တမ်းဝၢင်းဝႆႉၼၼ်ႉၵူၺ်းၼႆၶႃႈဢေႃႈ။ ဝဵင်းသႅၼ်ဝီၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ႁူမ်ႈၵၼ်သေၵေႃႈ တိုၵ်းသိမ်းဢဝ်လႆႈ မိူဝ်ႈၽႅၼ်တိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ သူၸ်ႉ DVB ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပေႃးၼၼ် ပၢင်တိုၵ်းဢၼ်ပဵၼ်ၵႂႃႇမိူဝ်ႈပူၼ်ႉမႃးၼၼ်ႉသမ်ႉ ၽႂ်လႄႈသမ်ႉလႆႈၽွၼ်းလီမၼ်းလႃႇၼၼ်ႉၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈမၢတ်ႇၸဵပ်း ဢၼ်လႆႈတူၵ်းၸႂ် ဢၼ်လႆႈပၢႆႈလႆႈၼီ ႁိူၼ်းယေးလူႉၵွႆၸိူဝ်းၼၼ်ႉလူး သမ်ႉတေႁဵတ်းၸိူင်ႉႁိုဝ်လႄႈ ၸိူဝ်းၼႆႉ မီးၵႂၢမ်းထၢမ်မႃးတင်းၼမ်တင်းလၢႆၼႆၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်။ ပီႈၼွင်ႉၶႃႈ ဢၼ်ယူႇတီႈသႅၼ်ဝီသေ ႁပ်ႉထွမ်ႇယူႇ ၸွင်ႇမီးၶႃႈၼေႃႈ။ ထွမ်ႇၵၼ်ယူႇ ဝၢၼ်ႈလႂ်ဝဵင်းလႂ်ၽွင်ႈၼႆၵေႃႈ တွင်ႈတၵ်ႉဢုပ်ႇဢူဝ်းၵၼ်လႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း လွင်ႈတူင်ႉၼိုင်ၶွင်ပီႈၼွင်ႉတဢၢင်းၶဝ်ဢိတ်းၼိုင်ႈၼႆၶႃႈ။ ၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၶႃႈ။ ၼႂ်းမိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ ၵေႃႇမတီႇၵိူဝ်းၵုမ်ပၢႆးမိူင်းတဢၢင်း TPCC ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တေယၢၼ်ႇငဝ်ႈတီႈၼႃႈလိၼ်ၸိူဝ်းဢၼ်ၶဝ်လႆႈတိုၵ်းတေႃး ဢွင်ႇပေႉမႃးတီႈၽႅၼ်ၵၢၼ်တိုၵ်း 1027 ၸိူဝ်းၼၼ်ႉသေၵေႃႈ တေဢၢၼ်းၶွတ်ႇၽွတ်ႈ လူင်ပွင်ၸိုင်ႈၵူၼ်းမိူင်းၵႂႃႇ ၽၢႆႇၼႂ်းပီ 2025 ၼႆႉ ဝႃႈႁဵတ်းၸိူင်ႉၼႆ။ ၵေႃႇမတီႇၵိူဝ်းၵုမ်ပၢႆးမိူင်းတဢၢင်း TPCC ဢၼ်မီးၽူႈၼမ်းပႃႇတီႇၸိူဝ်ႉၸၢတ်ႈတဢၢင်း TNP တပ်ႉသိုၵ်းတဢၢင်း PSLF TNLA လႄႈ ၸုမ်းတူင်ႇဝူင်းၵူၼ်းတဢၢင်းၶဝ် ၶဝ်ႈပႃးဝႆႉၼႆႉၼႆ ဢွၼ်ၵၼ်ႁဵတ်းပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်း ၼႂ်းဝၼ်းထီႉ 1 တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 6 ပီ 2025 တႃႇၶၢဝ်းတၢင်း 3 ဝၼ်း။ တီႈပၢင်ၵုမ်ၼၼ်ႉ တႅပ်းတတ်းၶွတ်ႇၽွတ်ႈ ၶွင်ႇသီႇမိူင်းတဢၢင်း TLC ယူႇတီႈၶွင်ႇသီႇၼၼ်ႉသေၵေႃႈ တေၶပ်းၶိုင်ၶွတ်ႇၽွတ်ႈ လူင်ပွင်ၸိုင်ႈ ၽွင်းယၢမ်းလုၵ်ႉၽိုၼ်ႉ ဢၼ်ပဵၼ်ၸုမ်းဢၼ်မီးဢမ်းၼၢတ်ႈသုင်သုတ်း ပဵၼ်ၸုမ်းဢၼ်ၵုမ်းၵမ် ၶိုင်ပွင်ၵႂႃႇလႆႈဢမ်းၼၢတ်ႈ ၽၢႆႇၽွင်းငမ်း ၽၢႆႇပွင်ပၵ်းပိူင် လႄႈ ၽၢႆႇတတ်းသိၼ်တြႃး ၼႆယဝ်ႉ။ ၼႂ်းၸုမ်းၼၼ်ႉမီးၵဝ်ႈၵေႃႉ ႁူဝ်ပဝ်ႈပဵၼ် ၸွမ်သိုၵ်းလူင် တႃႉဢၢႆၽူင်း၊ လူၺ်းမူဝ်းၶမ်း ပဵၼ်ၵႅမ်ႁူဝ်ပဝ်ႈၼိုင်ႈ လႄႈ တႃႉဢေးမွင်ႇ ပဵၼ်ၵႅမ်ႁူဝ်ပဝ်ႈသွင်။ ဝၢႆးသေၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းယဝ်ႉ တေႁူမ်ႈႁွမ်းၵၼ်တင်းၸုမ်းလုၵ်ႉၽိုၼ်ႉၶဝ်သေ တေႁူမ်ႈၵေႃႇတင်ႈ မိူင်းႁူမ်ႈတုမ်ၾႅတ်ႇတရႄႇၵႂႃႇ ဝႃႈႁဵတ်းၸိူင်ႉၼႆ။ တီႈၽႅၼ်ၵၢၼ်တိုၵ်း 1027 ၼၼ်ႉ တပ်ႉသိုၵ်းလွႆ တပ်ႉသိုၵ်းတဢၢင်း ႁူမ်ႈၵၼ်တင်း တပ်ႉသိုၵ်းဢူၺ်းလီ တပ်ႉလုၵ်ႉၽိုၼ်ႉၶဝ်သေၵေႃႈ တိုၵ်းဢဝ်လႆႈ ၼမ်ႉၶမ်း ၼမ်ႉသၼ်ႇ ၵွတ်ႉၶၢႆ ၼမ်ႉၽၵ်းၵႃ မၢၼ်ႈတူင်ႈ မိူင်းမိတ်ႈ မိူင်းလူင် မိူင်းၵုတ်ႈ ၼွင်ၶဵဝ် သီႇပေႃႉ ၵျွၵ်ႉမႄး မိူင်းငေႃႉ ဢၼ်မီးတီႈမိူင်းတႆးပွတ်းႁွင်ႇ။ ယိူင်းဢၢၼ်းသုင်သုတ်းၶဝ်တႄႉၸိုင် တႃႇတေဢဝ်မိူင်းတႆးပွတ်းႁွင်ႇၼႆႉ ၶဝ်ႈပဵၼ်ၸႄႈမိူင်းတဢၢင်းၵႂႃႇယူႇယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ The တဢၢင်း ၽူတ်ႉ ၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈၼႃႇ။ ဢုပ်ႇဢူဝ်းၵၼ်လႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းတႆးတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ လႆႈယၢၼ်ႁိူၼ်းယေးဝႃႈသင်ဝႃႈၸိူင်ႉၼႆ ၸႂ်ထိုင်ႁိူၼ်းယေးဝႃႈသင်ဝႃႈၸိူင်ႉၼႆဝႆႉယူႇၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၶႃႈ။ ၵူၺ်းၼႃႇဝႃႈၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼေႃႈ တေပဵၼ်တွၼ်ႈဢုပ်ႇဢူဝ်းၵမ်းလဵဝ်ယဝ်ႉၼႆၶႃႈ။ ဢေႃႈ တွၼ်ႈတႃႇၼႂ်းတွၼ်ႈၼႆႉၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ယဝ်ႉၵေႃႈ ပီႈႁဝ်းၶႃႈ ပီႈၸၢႆးလိူၼ်ၼႆႉ ပီႈၸၢႆးဝုၼ်းၼေႃႈ ပီႈၸၢႆးဝုၼ်းၼေႃႈ ႁပ်ႉထွမ်ႇယူႇတီႈတၢင်းၼမ်ႉၸၢင်။ မႂ်ႇသုင်ပီႈၼွင်ႉၶႃႈ တၢင်းၼမ်ႉၸၢင်ၶႃႈ။ ဢေႃႈၶႃႈ ၶမ်းသႃႇ ၶႂ်ႈႁူႉလွင်ႈတၢင်းပဵၼ်ဢႅဝ်ၸဵပ်းၽွင်ႈၶႃႈပီႈ။ ဢေႃႈ လႆႈၶႃႈ လႆႈၶႃႈ ပေႃးႁဵတ်းဝၼ်းဝၼ်း တေႁႃၶေႃႈမုၼ်းသေမႃး ၶႆႈၼႄၶႃႈၼႃႇ မႃးလၢတ်ႈၼႄၶႃႈၼႃႇ။ ပီႈၸၢႆး မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈ ယိၼ်းၸူမ်းတႄႉၶႃႈ။ ယဝ်ႉၵေႃႈ ၼၢင်းထူၺ်းၶႃႈၼေႃႈ ပီႈၼၢင်းထူၺ်းႁဝ်း မိူဝ်ႈၸဝ်ႉလႆႈလူႇၵႂႃႇယဝ်ႉၶႃႈ 50,000 လီဢီးလူၼႃႇၶႃႈ။ ဢူဝ်း ဢၼုမေႃးတၼႃႇၸွမ်းၶႃႈ။ ဢဝ်ၵုင်ႇမုၼ်ၶႃႈၼႃႇ ႁႂ်ႈမၢၵ်ႈမီးလီပဵၼ် ယူႇလီၵတ်းယဵၼ်သေၵမ်းၼႆၶႃႈ။ ဢေႃႈ ၼႆႉၵေႃႈ လူႇၵႂႃႇတီႈဢၼ်ပဵၼ် လူႇတၢင်းၸွႆႈထႅမ် တီႈႁဝ်းၶႃႈပိုၼ်ၽၢဝ်ႇၵႂႃႇမိူဝ်ႈဝႃးၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ပီႈၸၢႆး မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ဢေႃႈ ယဝ်ႉၵေႃႈ မႃးထႅင်ႈၶႃႈ ဢေးၵီႇၼႆၶႃႈၼႃႇ မႂ်ႇသုင်ၶႃႈ။ ဢေႃႈၶႃႈ ၶမ်းသႃႇ ထုၵ်ႇမႅၼ်ႈတႄႉယဝ်ႉၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ဢုပ်ႇဢူဝ်းၵၼ်လႄႈ ၸိူင်ႉၼႆၼေႃႈ ၵေႃႈယိၼ်းလီၶူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ ဢၼ်ၶႂ်ႈႁူႉလွင်ႈၶိုပ်ႈၼႃႈ ငဝ်းလၢႆးတၢင်းပွတ်းတွၼ်ႈ လႅၼ်လိၼ်ထႆးၵမ်ႇပူးၶျႃး မိူဝ်ႈလဵဝ်ပဵၼ်ဝႆႉၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၶႃႈတေၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်း ယဝ်ႉၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၶႃႈၼႃႇ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈငဝ်းလၢႆးမၼ်းတေၼိမ်ယဵၼ်မႃးၽွင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈ မႂ်ႇသုင်ၶႃႈ။